ဢူဝ်ႈ ၶူဝ်ၶွမ်းၵၼ်ၼေႃႈ။ ယၢမ်းလႂ်မိူဝ်ႈၼၼ်ႉၼႃႇ။ တီႈဢူၼ်ႈဝၼ်းၼၼ်ႉၼေႃႈ။ လႄႈ ပၢတ်ႇၽူႈလူင် ၵေႃႈၶဵဝ်မိူၼ်ဢၼ်လိမ်းၼေႃႈ။ ၽူႈၼၼ်ႉၸႂ်ႈၵေႃႈ။ ဢေႃႈ ၼႆၶႃႈ မႃးတူၺ်းၶႃႈ။ ဢၼ်ၼႆႉၶႃႈ မိူဝ်ႈၼႆႉတေႁဵတ်းၽၵ်းတဝ်ႈၼွၵ်ႈၶႃႈဢႃႈ။ တဝ်ႈ ဢၼ်ႁႅင်ႈဢဝ်လႆႈပေႃႈ ဢၼ်ၼႆႉၼႆႉ။ ႁႅင်ႈဢဝ်ၼေႃႈ။ ဢေႃႈ ႁႅင်ႈၼေႃႈ။ တဝ်ႈမိူင်းဢွတ်ႇၼႆႉၼေႃႈ။ တဝ်ႈမိူင်းဢွတ်ႇ။ တဝ်ႈမိူင်းဢွတ်ႇၶႃႈဢႃႈ ၵႂႃႇသိုဝ်ႉတီႈမိူင်းၽူင်းမႃးၼႆႉ။ တီႈႁိုဝ်ၼႆႉ။ ၶူဝ်း။ ဢေႃႈ ဢၼ်တီႈပိူၼ်ႈပေႃႉၼႂ်းၼမ်ႉမႃးၼႆႉ ပိူၼ်ႈၶူဝ်ႈၼႆႉ။ ဢဝ်တႄႉ တဝ်ႈလိပ်းၼႂ်းၶူဝ်းႁွမ်ၼႆႉၼႃႇ။ ဢမ်ႇသႂ်ႇၼမ်ႉမၼ်းၼႃႇ။ ဢမ်ႇသႂ်ႇ။ ယႃႇၸီႇဢဝ်ၵေႃႈလႆႈယူႇပေႃႈၼေႃႈ။ မႃးယဝ်ႉ ဢိူဝ်ႈ။ ႁႂ်ႈၶဝ်မႃးၵွၼ်ႇ။ ၼႆႉ မႃးတူၺ်းထူင်ၼႃႇ။ တဝ်ႈမိူင်းဢွတ်ႇၼႆႉ။ ၼႆႉဝႃႈၼႃႇ တဝ်ႈမိူင်းဢွတ်ႇၼႆႉ မၼ်းႁိုဝ်ဝႃႈ တီႈဝႃႈၵႂႃႇပဵၼ်မိုၼ်ႇၼၼ်ႉၼႃႇ။ ဢိူဝ်ႈ ႁဝ်းဝႃႈၵၼ် ၵၢၼ်ၼႆႉ တႄႉဝႃႈ ဝႃႈၼႃႇၼႆႉ တဝ်ႈမိူင်းဢွတ်ႇၼႆႉ။ တဝ်ႈမိူင်းဢွတ်ႇၼႆႉဝႃႈ။ ၼႆႉၼႆႉ ဢေႃႈ ပိူၼ်ႈဢဝ်မႃးတၢၵ်ႇႁႅင်ႈ။ ပိူၼ်ႈဢဝ်မႃးပၢႆႉၸွမ်းထႃႈၼၼ်ႉ။ ဢၼ်ၼၼ်ႉ ၸႅဝ်းမၼ်းၼႆႉဝႃႈ။ ၸႅဝ်း ဢွၵ်ႇၶဵဝ်ႈၶဵဝ်ႈတဝ်ႈတဝ်ႈဝႆႉ။ မိူင်းဢွတ်ႇၼႆႉ ယူႇလႂ်ပုၼ်ႉၼႆႉ။ ၵေႃႈၶွင်မၼ်းၼႃႇ ပၢတ်ႇၶူဝ်းမိူင်းဢွတ်ႇ မိူင်းၶၢႆမိူင်းတိုၼ်ႇၸိူင်ႉၼၼ်ၼႃႇ။ ဢူဝ်ႈ ၶူဝ်ၶွမ်းၵၼ်ၼေႃႈ။ ယၢမ်းလႂ်မိူဝ်ႈၼၼ်ႉၼႃႇ။ ၵေႃႈထၢမ်မႃးၸေႈၼမ်ႉၼႆႉ မၼ်းၸႂ်ႈၼေႃႈ။ ထူင် 50 ဝၢတ်ႇၼၼ်ႉၼႃႇ။ 60 ဢၼ်ၼၼ်ႉ။ မၼ်းၵၢင်ႈၵႂႃႇၶဝ်ဝႃႈ မၼ်းႁႃၵိၼ်ယၢပ်ႇလူး။ တဝ်ႈၼွၵ်ႈ တဝ်ႈၼွၵ်ႈ။ ၼႆႉမိူင်းဢွတ်ႇဢၼ်ၼၼ်ႉ တႄႉမိူင်းဢွတ်ႇဢၼ်ၼၼ်ႉ မႃးၶၢႆၼႃႇ။ ၸႂ်ႈၶႃႈ။ ၼႆႉၵေႃႈ ပေႃးၼႆ ပေႃးယူႇ။ ၶဝ်တေဢမ်ႇပေႃးႁႂ်ႈၵိၼ် ဢမ်ႇပေႃးမၵ်ႉတဝ်ႈၼႆႉ။ ၵူဝ်ယူႇၼႆၼေႃႈၼေႃႈ။ ႁႃး။ ႁေး ၼူတ်ႈဢမ်ႇႁေး။ ႁိူၺ်း ၽွင်ႈမူတ်းဢႃႈ။ တမ်ယင်း။ ၼူတ်ႈဢေႈ။ ဢဝ်ၵႂႃႇ ႁွမ်ၸႃႉ။ 60 ၼႃႇ။ ဢိူဝ်ႈ လူဝ်ႇမီးထႅင်ႈၼၼ်ႉၼႃႇ ၼမ်ၼမ်ၼႃႇ။ ဢိၼ်ႇ ပေႃးယူႇ။ ဢိၼ်ႇ။ မိူဝ်ႈၼႆႉၶႃႈ ၼူတ်ႈ ႁွမ်တႄႉ။ တႄႉ ပႃးႁွၵ်ႇၶဝ်ႈ ၼႆႉၵေႃႈ ပႆႇလႆႈၸွႆႈ။ ဢဝ်ၼႆႉၶႃႈ ႁႂ်ႈမၼ်းၼွၵ်ႈတဝ်ႈၶႃႈၼႆႉ။ သႂ်ႇၵိူဝ်ၶႃႈၼႆႉ။ ၵိူဝ်။ ၵိူဝ်ၽွင်ပႃ ၽွင်ပႃၼမ်ၼႃႇ ယုမ်ႇယမ်ဝႃႈတေႃႈ။ ၵိူဝ်ၽွင်ပႃ မၢၵ်ႇၽိတ်ႉ ၽၵ်းၵီႈ ၶႃႈႁွမ် ၶႃႈႁွမ်လႄႈ ၶႃႈႁွမ်သွႆး ႁူဝ်ၶႃႈသွႆး ၶွင်တဝ်ႈ တဝ်ႈဢွင်ႇၼႆႉ ထူၼ်ႈၼွင်ႉဢိၼ်ႇ။ ၵူၼ်းၶႃႈတႄႉ ၵမ်းယၢမ်ႈၵိၼ်ၵၼ် ၶူဝ်ၼႆႉလႄႈ ၵိၼ်ၼွၵ်ႈၵၼ်ၼၼ်ႉဢေႃႈ ယၢမ်ႈၸိမ်းလႄႈ။ တီႈဢူၼ်ႈဝၼ်းၼၼ်ႉၼေႃႈ။ ၼႆႉၵီႈၵၼ်လူးၼေႃႈ ဢၼ်ႁႅင်းၵီႈလူး။ ပဵၼ်ၼႆၼေႃႈ။ ၵေႃႈၶဵဝ်မိူၼ်ဢၼ်လိမ်းၼေႃႈ။ ၼမ်ႉလၢႆးဢိူၼ်ႈဢွတ်ႇဢွတ်ႇဢႃႈ ဢိူၼ်ႈၼမ်ႉလၢႆးဢွတ်ႇဢွတ်ႇဢႃႈ။ တဝ်ႈၼွၵ်ႈ တဝ်ႈၼွၵ်ႈ။ ဝၢၼ်ၸႃႉ ဢေႃႈ ဝၢၼ်ၼၼ်ႉလႄႈ ၵိၼ်တူၺ်းၵႃႈ ႁွမ်။ တႄႉ ႁွမ်မႄႈၼေႃႈ။ ၸၢင်ႈၶိုၼ်းၸၢင်ႈၼႃႇ။ ဢၼ်ၼႆႉ ယဝ်ႉဢူၺ်းဢေႃႈ။ ပေႃး ႁႃး ၽိတ်းမီးယူႇၼၼ်ႉ။ ဢူၼ်ႈဢူၵ်းဢူၵ်း ဝၢင်းၼမ်ႉၼႃႇ မၼ်းပဵၼ်သဵၼ်ႈလူးယူႇၼႆ။ ဝၢင်းၼမ်ႉၼႃႇ ၸိူင်ႉၼၼ်ၼႃႇ။ ဢေႃႈ ဢၼ်ၼၼ်ႉပဵၼ်သဵၼ်ႈ။ ၵိုင်ႇၸၢင်ႈယူႇႁႃႉ။ ၸၢင်ႈဢႃႈ။ မၼ်းၽွင်ပႃၼမ်ပႅတ်ႈတိၼ်။ ၼႆႉ လုၵ်ႈၵိူဝ် မႄႈသႂ်ႇထႃႈတၢင်းၵႆႈဢႃႈ။ ဢိူဝ်ႈ မၼ်းပဵၼ်ဢေႇၼေႃႈ ၼေႃႈ။ မၼ်းမီးသႂ်ႇၽၵ်းသႂ်ႇၼမ်တႄႉတႄႉၼႃႇ ဢဝ်ဢွၵ်ႇၶိုၼ်းၼေႃႈ ၼမ်ၵႆႈဢႃႈ ၽၵ်းပႃး။ ဢေႇ ၵိူဝ် ယဝ်ႉဢႃႈ မႂ်းတေဝၢၼ်ဢဝ်ဢႃႈ။ သႂ်ႇမႃးႁႅင်းၸၢင်ႈၼိူဝ်ဢိတ်း။ ၵိူဝ်ၼႆႉ ပွတ်းယႂ်ႇၼႃႇယဝ်ႉ။ ယႂ်ႇ ၵပ်းယႂ်ႇၼၼ်ႉၵွၼ်ႇၼႃႇ။ ၸႂ်ႈ ဢၼ်တွၼ်ႈသႂ်ႇၼႆႉ။ လဵပ်ႈလွႆး တဝ်ႈၼွၵ်ႈၶႃႈၼႆႉ။ တဝ်ႈၼွၵ်ႈ တဝ်ႈၼွၵ်ႈ တဝ်ႈမိူင်းဢွတ်ႇ ဢွင်ႇဢွတ်ႇၼႆႉ မိူင်းဢႃႈ မိူင်းဢွတ်ႇ တဝ်ႈမိူင်းဢွတ်ႇၼွၵ်ႈ။ တဝ်ႈၼွၵ်ႈဢႃႈ။ ဢဝ်ထႃႈ။ ဢွတ်ႇၼႆႉ ၵႃႈၼႆႉ လႆႈၸိုဝ်ႈဝႆႉ ၵႃႈၼႆႉၼႃႇ။ ဢွတ်ႇ တဝ်ႈမိူင်းဢွတ်ႇ။ ဢွတ်ႇႁႂ်ႈႁၢမ်ႈ ပေႃးလႆႈ ၼူတ်ႈဢိူဝ်ႈ ၼႆႉၼူတ်ႈဢိူဝ်ႈ ၼႆႉဝႆႉ ႁွမ် ႁွမ်ဢႃႈ ႁွမ်ၶူဝ်ႈ ႁွမ်ၶူဝ်ႈ ၵပ်းမၢၵ်ႇႁႅင်ႈၶူမ်မၼ်း။ ၵပ်းၼႆႉၵေႃႈ လႅပ်ႈ။ တၢင်းမိူင်းဢွတ်ႇၶႃႈ တီႈမိူင်းၽူင်းမႃးၶႃႈၼႃႇ။ မိူင်းၽူင်း ပွႆးၶူးပႃးယူႇ။ သွင်ၶူးပႃး မၼ်းၵေႃႈ မႅင်ႇၶူမ်။ မီးလွၵ်ႈမီးဝူဝ်းယဝ်ႉ ၵၼ်ၼေႃႈ ၵၼ်ၵႃႈမႃးၶႃႈၵေႃႈ ၵၼ်ဢဝ်လွၵ်ႈၵၼ်ၼႆႉ ပိူၼ်ႈၶီႈလွၵ်ႈၶီႈဝူဝ်းယူႇၶႃႈၼႆႉ။ မီးၼူဝူဝ်းၵေႃႈ လွၵ်ႈဢႃႈ ၵႃႈထၢင်ႇမိူၼ်မိူဝ်ႈၵၢင်ႇမိူဝ်ႈၶိုၼ်း သဵတ်ႈယဝ်ႉ သႂ်ႇဝႆႉ။ ဝၢၼ်ဢႃႈ။ တၢင်းမိူင်းဢွတ်ႇ ၼႆႉၶႃႈ ၸိမ်းၶွင် ဢၼ်ၼႆႉဢဝ်မႃး ၼႆႉ ၶူဝ်မႃးၵပ်းတဝ်ႈၼႃႇ။ ၶူဝ်မိူင်းဢွတ်ႇၼႆႉ မၼ်းၶၢမ်ႈၶူဝ်ၵွၼ်ႇမႃး။ ၶၢမ်ႈၵႂႃႇ။ ဢူဝ်ႈ ၵႃႈမႃးၸွတ်ႇၼၼ်ႉၼေႃႈ။ သႂ်ႇထူင်ၵႃႈသွပ်ႇ ထူင် မၼ်းသၢမ်သီႇထူင်ဢႃႈ။ ဢေႃႈ မၼ်းဢွတ်ႇလဵဝ်ၼႃႇ ႁဵတ်းတဵဝ်ၼၼ်ႉ။ ဢေႃႈ ၼေႃႈ။ မၼ်းၶၢႆတီႈမၼ်းမီးဢႃႈ။ ၵေႃႈႁႂ်ႈပဵၼ်ၵူၼ်းယိင်း ယိင်းၵွၼ်းၶွင်ၼႆႉ ၵူၼ်းယိင်းၼႆႉၶၢႆဢႃႈ။ ၸဝ်ႈမႂ်းဢွၼ်ႇၼႆႉ လိပ်းၼႃႇ။ ဝႃႈၼႃႇ ဢဝ်မႃးထဝ်ႈ။ တူၺ်းၵွင်ႈဢိတ်းၼႆႉ တူၺ်းၵွင်ႈဢိတ်းၼႆႉ။ သမ်ႉမႃးသိုဝ်ႉမူၵ်ႉၶမ်ႈၵမ်းလႆႈ မိူဝ်ႈလဵဝ်မႃးထႅင်ႈ ၵူဝ်ယူႇ။ မႅင်ၶူမ်မၢၵ်ႈဢႃႈ ဢေႈ။ မၼ်းယဝ်ႉၶဝ်ႈဢၼ်ၼႆႉ မိူင်းၼွၵ်ႈ။ ၵမ်းသၢင်သၢမ်ႁူဝ်။ ဢၼ်လိပ်း ဢၼ်သုၵ်းပိူၼ်ႈၵိၼ်ၼႃႇမႃး။ ၵိၼ်ႁႂ်ႈ ၶႃႈဢမ်ႇႁၼ်မၼ်းၵိၼ်သုၵ်းၼႆႉပေႃး။ ပိူၼ်ႈၵိၼ်ယဝ်ႉတေႃႈ။ ၵိၼ်တႄႉၵေႃႈလႆႈ။ မႄႈ ၵႃႈဢမ်ႇႁၼ်ပိူၼ်ႈမႃးၵိၼ်ပိူၼ်ႈၼႆႉ ၵမ်းၶဝ်ဢူၺ်းၶႃႈ။ ပိူၼ်ႈသႂ်ႇပႃထူ ၼႆႉ။ သႂ်ႇပႃထူ ၸမ် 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 ၸဝ်ႈဢႃႈ။ ၸဝ်ႈ ၵူၼ်းၼႃႇ ၵေႃႈ ဢွၵ်ႇၸဵမ်ၼႃႇ သႂ်ႇမၼ်းၵမ်းလိုၼ်းၼႆႉ မႃး ၶဝ်ႈယဝ်ႉၼၼ်ႉ ၸဵမ် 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 ၵူႈၸိူဝ်ႉ ၸဵမ်ဢီႈ ၵိၼ်ၵပ်းၶဝ်ႈလႆႈမႅၼ်ႈ ၵမ်းၶိူဝ်ၼႆႉ တဝ်ႈ တဝ်ႈၶဵဝ်ၶဵဝ်။ တဝ်ႈဢွၼ်ႇ ၸႂ်ႈလႄႈ ၵေႃႈ ၸိူဝ်းဝႃႈ 60 ပႆႇသဵင်ႈၵိုင်ႇၼေႃႈ။ သဵင်ႈ လႆႈသီႇၵၼ်ၼႃႇ။ ႁႂ်ႈသၢမ်ၵႃႈ ဢဝ်ၼႃႇ သၢမ်ၵႃႈၼႃႇ ၼႂ်းပဵင်းဝၢၼ်ႈ 20 ဝၢတ်ႇၼႃႇ။ 20 ဝၢတ်ႇ။ 20 ဝၢတ်ႇ ၵုမ်ႇၵၼ်ၼေႃႈ။ 20 ဝၢတ်ႇ။ ဢဝ်မႃးၵႃႈ ၶိုဝ်းထႅင်ႈသွင်ၵႃႈၼႆႉပုၼ်ႉၼေႃႈ။ တူၵ်း 20 ဝၢတ်ႇၼၼ်ႉၼႃႇ။ ၼမ်ႉပႃဢွင်ႇ ပႃလူင်။ မၢၵ်ႇၶိူဝ်ၼႃႇ ၶႂ်ႈၶၼ်ႈမႃးၵပ်းတဝ်ႈၼိုင်ႈ ၶၼ်ႈၼၼ်ႉၼႃႇ ပဵၼ်ၼၼ်ၼႃႇ။ မၼ်းၵေႃႈၼေႃႈ မၢၵ်ႇၶိူဝ် ၶႂ်ႈၶၼ်ႈၵႂႃႇ ၶၼ်ႈၶၼ်ႈၼႃႇ။ ပဵၼ်ဝႃႈ ပဵၼ်ပႃလဵၼ်ႈၼၼ်ႉၼေႃႈ။ ဢေႃႈ ပႃးမႃးၶၢတ်ႇပၼ်ၼိုင်ႈၼႃႇ။ ပဵၼ်တီႈ တီႈၼၼ်ႈ ပဵၼ်တီႈၼၼ်ႈၼႃႇ မၼ်းတေပဵၼ်ပႃလဵၼ်ႈၼၼ်ႉ။ ၵပ်းယၢင်ႇတွင်းၼႃႇ ၵပ်းမၢၵ်ႇႁႅင်ႈၶူမ်ၼႃႇ။ မၢၵ်ႇၶိူဝ်ၶၼ်ႈမႃးၶၼ်ႈၼႃႇ ၶႅပ်ႇမႃးၶႂ်ႈပိင်းယူႇၼေႃႈ မၢၵ်ႇၶိူဝ်လိူင်ဢႃႈ ဢဝ်မႃးသႂ်ႇၼႃႇ မၼ်းၶၼ်ႈ ဢၼ်ၵၼ် လုၵ်ႉပီႈၵၼ်ၼႃႇ။ မႄႈမူၺ်းတွမ်တဝ်ႈဢေႃႈ။ လႄႈ ၶဝ်ႁဵတ်းၼႃႈၵေႃႈ ၽူၼ်မႃးၵၢင်ၶိုၼ်းၸမ်ၼႃႇၼႆႉ ၶပ်းၽႃၼႆႉ မၼ်းၸင်ႇလႆႈၵႂႃႇ ပေႃးမိူဝ်ႈၼႆႉမႃး မၼ်းၼွမ်ၼွမ်ဢႃႈ။ ၼႆႉ ၵူၼ်းၸွင်ႇၼႃႇ တဝ်ႈဢူႈ။ ၼွင်ႉၸၢင်ႈဢႃႈ။ ဢဝ်ၵႃႈ ဢဝ်ဢႃႈ ဢဝ်ၵႃႈ ၸဝ်ႈဢႃႈ ဢၼ်ၼၼ်ႉ ၶႆႇၽမ်ႇ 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 ၶႆႇၽမ်ႇမိူင်းၼွင်ႉ မီးဢၼ်ၶဵဝ်ၶဵဝ်ဢႃႈ။ မီး မိူင်းၼွင်ႉၵေႃႈ မီးတင်းၶဵဝ်ၶဵဝ်ဢၼ်ၼၼ်ႉၼႃႇ ၶဵဝ်ၶဵဝ်ဢႃႈ မီးဢၼ်ၼၼ်ႉ ဝႃႈၶႅပ်းၼႃႇ ၶႆႇၶႅပ်းတူၵ်း။ ၶႆႇၽမ်ႇ မိူင်းၼွင်ႉပႃႇသၢတ်ႇဢႃႈ မီးယဝ်ႉဢႃႈ။ တႃႁဝ်းမီး ဝိၵၼၼ်ႇၼိူဝ်ၵၼ်။ မီးယဵၼ်။ ၶႆႇၽႃႇမႃး။ ဢဝ် ႁူဝ်ပၢၵ်ႇမၼ်းၵေႃႈ မၼ်းမီး။ ပၢၵ်ႇၼႆႉ ၶိုဝ်းမိူၼ်ဝၢင်း ၼႆႉ ၼႆႉ ထၢမ်ၼႃႇ မီးမၵ်းၽုင်ႇၼႆႉ မီးလမ်လမ်မတ်ႉၼႆႉ။ ဢေႃႈ ဢၼ်ၸႂ်ႈ မၼ်းပဵၼ်တူဝ်ဢႆႈ။ မီးဝႃႈ ၶႆႇ ပဵၼ်မႃးၶႆႇၽႃႇမႃး။ ဢဝ်ၵေႃႈၼႆႉ ၼႆႉပဵၼ် မႆႉပဵၼ်တွၵ်ႇၵၼ်ၼႃႇ မၼ်းမီးဢၼ်ၼႃႇ တူဝ်ၼႆႉၼေႃႈ ၶဵဝ်ၵၼ်ၼႃႇ။ ပဵၼ်မႆႉပဵၼ်ၽိုတ်ႉတႄႉ ႁိုဝ် မၼ်းတေမီးဢေႃႈ။ ပဵၼ်ၽိုတ်ႉဢႃႈ။ တေပဵၼ်ၶႆႇႁႂ်ႈမၼ်းၶႆႇဝႆႉ။ မၼ်းပဵၼ်တူၼ်ႈမႆႉၼၼ်ႉၼႃႇ တႄႉ တုပ်ႉတုပ်ႉတႅပ်းတႅပ်း မႃးၶႆႇဢေႃႈ။ ၸႂ်ႈ။ မီးဢႃႈ ၼႆႉမၼ်းမတ်ႉၼႃႇ။ မၼ်းတေပဵၼ်ၶႆႇမူတ်းလႄႈၵေႃႈဝႃႈၼႃႇ။ မီး ပေႃးဝႃႈၼမ်ၼႃႇ မီးလမ်ႁဵဝ်ႈၼိုင်ႈၼၼ်ႉ။ တၢင်းဝၢၼ်ႈၶၢႆးမီးယူႇၼၼ်ႉ တၢင်းၼႃႈပိုၼ်းဝၢၼ်ႈၶၢႆး။ ဝၢၼ်တႄႉတႄႉၶႃႈ တဝ်ႈၼွၵ်ႈၶႃႈၼေႃႈ။ ၵႃႈၼႆႉၶႃႈ ယိၼ်းၸူမ်းတီႈၶဝ်ႈမႃးတူၺ်းၶႃႈ။ ၸိူဝ်းၶိုၼ်းၵေႃႈ ၾၢၵ်ႇလၢႆႉၾၢၵ်ႇသျႄးပၼ် ယင်းဢဝ်ၶႃႈ။ ၵူၼ်းသိုဝ်ႉမႃး ၵိၼ်ၼမ်ၼမ်ၼႆႉၼႃႇ။ ၼၼ်ႉၼႃႇ။ မႃးၼၵ်း။ ဢူၺ်းဢႃႈ ဢူၺ်း။ ႁၼ်ၼေႃႈ ၼႆႉၼႃႇ မိုဝ်း မၼ်းၶူမ်ဢႃႈ။ ပေႃးမိုဝ်းမႃးလပ်းပႅတ်ႈယဝ်ႉမႃးၼေႃႈ။ ၼႆႉမၼ်းဝႃႈ ၸေႃႉတႃဢဝ်ၵႃႈ ပႃးၵၢၼ်လီယဝ်ႉ။ မူတ်းလႄႈ။ မႃးတူၺ်းဢိတ်း ဝႃႈႁႅင်းၶူမ်မႃး ၵိၼ်ပဵၼ်တူႈၵၼ် ယုင်ႈၼၼ်ႉၼႃႇ။ ၸႂ်ႈၼႃႇ။ ၵေႃႈၶူမ် ၶူမ်လွၵ်းလွၵ်းၼႆဢႃႈ။ ၶူမ်ၸေႈၼႃႇ မၼ်းၶူမ်ၸေႈ ၼႆႉ မၼ်းၵေႃႈဢႃႈ မၵ်ႉလႄႈ ႁုင်ၼႆႉ ၼႆႉ ပႆႇၵႃႈၵၼ်။ လိမ်းၵွၼ်ႇ ႁႂ်ႈၵိၼ်ၼႆႉ မၼ်းႁဝ်းၵိၼ်ၼႃႇ ပိတ်းထၢႆႉ ပိတ်းၶလိပ်ႉဢဝ်ၼႃႇ။ ဝၢၼ်ၸႂ်ဢႃႈ။ ႁဝ်းၵိၼ်ၼႆႉၼႃႇ။ ၼၼ်ႉၶႃႈ။ မိူင်းဢွတ်ႇမိူင်းမႃး ဢူဝ်ႈ ၵႄႇၵႄႇၼႆႉ။ မၼ်းပဵၼ်ပေႃးၶႆႇ ၶႆႇၽၢင် ၵိုင်ႇၼေႃႈ ၵိုင်ႇတၢင်းဢဝ်မႃးၼေႃႈ။ မိူင်းဢွတ်ႇၼႆႉ ၵိုင်ႇတၢင်းသိုဝ်ႉမႃး။ ၵိုင်ႇတၢင်းသိုဝ်ႉမႃး။ ၵေႃႈမႃးၶၢႆ မၼ်းၸိူင်ႉၼႆ ၸွင်ႇၼင်ႇဝႃႈ ၸိူင်ႉၼင်ႇမႃး မိူင်းဢွတ်ႇမႃး။ ၶဝ်မႃးလႄႇပွႆးၼႆႉ 60 ဝႃႈ ဢူႈၵေႃႈ မႃး ၼႆႉ ၼႆႉ ၼႃႈႁၢမ်းယူႇၶႃႈ။